ၵူၼ်းႁဝ်းၼႆႉ ႁဵတ်းၵူၼ်းလီလႆႈ ပဵၼ်ၵူၼ်းလီလႆႈ တွပ်ႇၵုင်ႇမုၼ်ပိူၼ်ႈလႆႈယူႇ တႄႇဝႃႈ တေလႆႈတွပ်ႇပၼ်ႁႂ်ႈထုၵ်ႇတီႈ ႁဵတ်းပၼ်လွင်ႈလီပိူၼ်ႈႁႂ်ႈထုၵ်ႇတီႈၶႃႈၼႃႇ။ ပေႃးဢမ်ႇထုၵ်ႇတီႈၼႆၵေႃႈ ပဵၼ်ၶဵၼ်ၶိုၼ်းၼႆၶႃႈဢေႃႈ။ ၵူၼ်းႁဝ်းၼႆႉ ပဵၼ်လွင်ႈဢမ်ႇလီလႆႈယူႇ တႄႇဝႃႈ ႁႂ်ႈမၼ်းထုၵ်ႇတီႈၼႆၶႃႈၼႃႇ။ ႁဝ်းဝႃႈ မိူၼ်ဝႃႈ ႁဝ်းၶႂ်ႈမီးလွင်ႈတွပ်ႇတႅၼ်းၼႆ ပေႃးမၼ်းၵိုင်ႇတၢၼ်ႇလီတွပ်ႇတႅၼ်း ၸင်ႇတွပ်ႇတႅၼ်း၊ ပေႃးဢမ်ႇၵိုင်ႇလီတွပ်ႇတႅၼ်းၵေႃႈ ဢမ်ႇလူဝ်ႇတွပ်ႇတႅၼ်းၼႆၶႃႈၼႃႇ။ သုၼ်ႇတူဝ်ၶႃႈႁဝ်းတႄႉၵေႃႈ ပဵၼ်ၵူၼ်းလီလႆႈယူႇၶႃႈ၊ ၶႃႈႁဝ်းႁဵတ်းၵူၼ်းလီယူႇ၊ တႄႇဝႃႈ ၶႃႈႁဝ်းၵေႃႈဢမ်ႇဝႃႈ ၶႃႈပဵၼ်ၵူၼ်းလီ ၵူၼ်းႁၢႆႉၼႆၵေႃႈ ၶႃႈဢမ်ႇဝႃႈၼေႃႈ။ ပေႃးဝႃႈ ၵူၼ်းသေၵေႃႉၵေႃႈ ယၢမ်ႈႁဵတ်းလီတေႃႇၶႃႈဝႆႉ ယဝ်ႉၵေႃႈ ယၢမ်ႈယိုၼ်ႈယၢမ်ႈမႅင်ႇၶႃႈႁဝ်းဝႆႉ ယၢမ်ႈႁဵတ်းလီတေႃႇၶႃႈႁဝ်းဝႆႉ တေႃႇၸူဝ်ႈဢသၢၵ်ႈၵေႃႈ ၶႃႈဢမ်ႇလိုမ်းမၼ်းၼႆၶႃႈၼေႃႈ။ ဢမ်ႇၸႂ်ႈဝၼ်းမိူဝ်ႈၼႆႉၵေႃႈ ဝၼ်းတၢင်းၼႃႈ ၶႃႈႁဝ်းတေၶတ်းၸႂ်သေ တွပ်ႇတႅၼ်းၶိုၼ်းၵုင်ႇမုၼ်မၼ်းႁႂ်ႈလႆႈ ၵႃႈၼင်ႇပွင်ပဵၼ်လႆႈၼႆၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းဢမ်ႇလိုမ်းၼႆၶႃႈၼေႃႈ။ ၵူၺ်းၼႃႇ ပေႃးဝႃႈပိူၼ်ႈဢမ်ႇႁဵတ်းလီတေႃႇၶႃႈၼႆၵေႃႈ ၶႃႈတေၵႂႃႇႁဵတ်းႁၢႆႉမၼ်းတႄႉ ဢမ်ႇၸႂ်ႈၵေႃႈ ယူႇၵႂႃႇၸိူင်ႉၼႆၵူၺ်း ဢမ်ႇသူၼ်ၸႂ်သင် ဢမ်ႇဝူၼ်ႉသင်မၼ်းၼႆၶႃႈၼေႃႈ။ ပေႃးမၼ်းလီမႃးၵေႃႈလီၶိုၼ်း ပေႃးမၼ်းဢမ်ႇလီမႃးၵေႃႈ တိူင်းမၼ်းႁႂ်ႈၼႆၵူၺ်းၶႃႈၼႃႇ။ ပေႃးဝႃႈၵူၼ်းဢမ်ႇလီတေႃႇၶႃႈၼႆၵေႃႈ ဢဝ်ပဵၼ်တွၼ်ႈသွၼ်ၵူၺ်းၶႃႈ ဢမ်ႇလႆႈတွပ်ႇတႅၼ်း။